မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ယင်းယူႇမႃး ဢူဝ်ႈ မူတ်းမူတ်းဢႃႈ။ တႃႇၸွႆႈပႃးဢိတ်းၼိုင်ႈ။ ၼႆႉလႃႈ။ တီႈသုမ်းလူႇၶႃႈ။ ႁဝ်း ပိူၼ်ႈသွမ်ႈပိူၼ်ႈ။ ဢေႃႈ ပိူၼ်ႈ ၼၼ်ႉၼႃႇ။ ပီႈၼွင်ႉၵူႈၸၢဝ်းၶိူဝ်းၶႃႈၼေႃႈ၊ ၸႃႉပီႈၼွင်ႉလွႆႁဝ်း ပီႈၼွင်ႉမၢၼ်ႈ ပီႈၼွင်ႉၶၢင် ႁူမ်ႈလူႇႁူမ်ႈတၢၼ်းၵၼ်ၶႃႈ။ ဢေႃႈ ၸၢႆးၶိူဝ်းႁၢၼ် တီႈဝၢၼ်ႈမေႃႇႁၢၼ် ၸႄႈဝဵင်းၶုတ်ႉၶၢႆၶႃႈၼေႃႈ။ လုမ်ႈသဵင်ၵွင်ၵၼ်ၶႃႈ လုမ်ႈသဵင်ၵွင်ၵၼ် သဵင်ၵွင်ၼႂ်းလွႆႁေ သဵင်ၵွင်ၼႂ်းဝၢၼ်ႈၼႂ်းမိူင်းၶႃႈၼေႃႈ။ ၽိင်ႈထုင်းၵေႃႈ ဢမ်ႇပဵၼ်လႆႈ ၸိူဝ်ႉၶိူဝ်းၵေႃႈ ဢမ်ႇပဵၼ်လႆႈၶႃႈၼေႃႈ ၸင်ႇဝႃႈႁိုဝ်။ ၼႆႉတႄႉပဵၼ်ပွႆးတိုၵ်းသႃႇသၼႃႇၶႃႈၼေႃႈ။ ပွႆးတိုၵ်းၽိင်ႈထုင်းပုတ်ႉထၽႃႇသႃႇ သႃႇသၼႃႇႁဝ်း တူၼ်ၶူးလူႇတႃႇသင်ႇၵၢၼ်းၵထိၼ်ႇၶႃႈၼေႃႈ သင်ႇၵၢၼ်းၵထိၼ်ႇၶႃႈ။ ပွႆးတိုၵ်းမၢၵ်ႇၵွင်ႈၸိုၼ်းယၢမ်းၵေႃႈ မေႃႈၶႃႈၼေႃႈ မေႃႈၵူႈဝၼ်းၶႃႈ။ ႁွပ်ႈသဵင်တႄႉ ႁွပ်ႈဝၼ်းၶႃႈၼေႃႈ။ ၸင်ႇဝႃႈႁိုဝ်။ ဢေႃႈ ပျေႃႇတႄႉပျေႃႇၶႃႈၼေႃႈ ၸင်ႇဝႃႈႁိုဝ် ၸႂ်ထိုင် ဢေႃႈၶႃႈ မႃးလႄႇၶႃႈလႄႈ။ တီႈဝၢၼ်ႈၶႃႈ ဝၢၼ်ႈမေႃႇႁၼ် ၸႄႈဝဵင်းၵူတ်ႉၶၢႆၶႃႈ ဢိူင်ႇထုင်ႉလွႆ 30 ၶႃႈၼေႃႈ။ ပီႈၼွင်ႉၵူႈၸၢဝ်းၶိူဝ်း မႃးႁူမ်ႈၵၼ်ၶႃႈၼေႃႈ၊ ႁူမ်ႈလူႇႁူမ်ႈတၢၼ်းၵၼ်ၶႃႈ။ ၼႆႉပဵၼ်ၸုမ်းမေးၼုမ်ႇၶႃႈ၊ ၸုမ်းမေးၼုမ်ႇၼႆႉၶႃႈ။ ဢဝ် ဝၼ်းၼၼ်ႉၼႆႉ။